ၶလိပ်ႉၼႆႉ ၶႃႈႁဝ်း ဢိၼ်ႇလပ်ႉတႆး ၶျႅၼ်ႇၼႄႇ တေဢဝ်တၢင်းႁူႉ လွၵ်းလၢႆး ၶဵတ်ႉလပ်ႉတူၺ်းၽဵတ်ႉ ႁႃႈလၢႆး ဢၼ်လႂ်ပဵၼ်ဢၼ်တႄႉဢၼ်ပွမ် ဢမ်ႇလူဝ်ႇသိူင်ႇၵၼ်ယဝ်ႉ ဝႃႈၼင်ႇၼႆၶႃႈ ပီႈၼွင်ႉၶႃႈ။ ၸွႆႈသပ်ႉသၶရၢႆႉ သူင်ႇသျႄးပၼ်သေၵမ်း။ ၼိုင်ႈ မီးၽဵတ်ႉၼႃႈသႅင်ႇ ဢၼ်ပဵၼ်တႄႉတႄႉ ၸႅင်ႈၸႅင်ႈလႅင်းလႅင်း တူၺ်းလႆႈၶႅမ်ႉလႅပ်ႈယူႇႁႃႉ ထူၼ်ႈၼိုင်ႈ။ ထူၼ်ႈသွင် ၶၢႆၶူဝ်းၵႃႈၶၼ် ၵိုင်ႇတၢၼ်ႇ ဢမ်ႇထုၵ်ႇဢမ်ႇပႅင်း ပေႃးထုၵ်ႇ လူဝ်ႇၽၢင်ႉသတိ ၵွပ်ႈဢၼ်ထုၵ်ႇၼႆႉ မၼ်းမေႃပဵၼ်ဢၼ်ပွမ် မေႃလႅၼ်။ ထူၼ်ႈသၢမ် တူၺ်းရီႇဝိဝ်း ဢၼ်မီးတၢင်းယုမ်ႇယမ်လႆႈ တီႈၵူၼ်းသိုဝ်ႉ လၢတ်ႈထိုင်လွင်ႈလီလီ ယႃႇလႆႈယုမ်ႇ ၽၢတ်ႇၽုင်ႇႁၢင်ႈလီ ၶႅပ်းႁၢင်ႈဝီႇတီႇဢူဝ်ႇ ဢၼ်ႁဵတ်းၶႅမ်ႉၶႅမ်ႉလီလီ။ မၢႆထူၼ်ႈသီႇ မီးသဵၼ်ႈတၢင်းၵၢၼ်ၸၢႆႇငိုၼ်း ၼမ်ၼမ် လၢႆလၢႆလွၵ်းလၢႆး ယဝ်ႉၵေႃႈ မီးၵၢၼ်ဢႃႇမၶၢမ်ႇ ယွမ်းၶိုၼ်းငိုၼ်း ၶိုၼ်းၶူဝ်းၶွင် ပေႃးဢမ်ႇမႅၼ်ႈဢမ်ႇလီ။ မၢႆထူၼ်ႈႁႃႈ မီးၵူၼ်းၸွႆႈတွပ်ႇယၢမ်းၺႃးပၼ်ႁႃ ၽွင်းမိူဝ်ႈႁဝ်းထၢမ် ၵဵဝ်ႇလူၺ်ႈၶူဝ်းၶွင် ၼႂ်းထီႇဝီႇ ၼႂ်းဝၼ်းထီႉ 17 လိူၼ်ထူၼ်ႈ 1 ပီ 2022 ဢဝ်မႃးၽၢၵ်ႇတွၼ်ႈ ဢိၼ်ႇလပ်ႉတႆး ၶျႅၼ်ႇၼႄႇ ၾႅၼ်ႇၶလပ်ႉၵူႈၵေႃႉ တင်းၶွင်ႉယူႇထုပ်ႉ လႄႈ ၾဵတ်ႉပုၵ်ႉႁဝ်းၶႃႈ။ ဢၼ်ၼႆႉပဵၼ်တၢင်းႁူႉ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ယႃႇလႆႈႁႂ်ႈပိူၼ်ႈလွၵ်ႇလႅၼ်ႁဝ်း။ ထွမ်ႇယဝ်ႉႁၼ်လီၸိူင်ႉႁိုဝ် ၸွႆႈသူင်ႇသျႄး ႁႂ်ႈပီႈၼွင်ႉတႆးႁႂ်ႈလူႉ ႁၼ်ထႅင်ႈၸွမ်းၼမ်ၼမ်သေၵမ်း။ တၢင်ႇၵျေးၸူးတႄႉတႄႉၶႃႈ။ မႂ်ႇသုင်ၶႃႈ။ ပႂ်ႉထွမ်ႇၶလိပ်ႉဢွၵ်ႇမႃးမႂ်ႇ ပၼ်ႁႅင်းၸႂ်ႁဝ်းၶႃႈသေၵမ်းတီႈၶႃႈၼေႃႈ။ မႂ်ႇသုင်ၶႃႈ။